ၵွၼ်ႇပႆႇထိုင်ၶၢဝ်းႁိုဝ် မႃးႁၢင်ႈႁႅၼ်းတူၼ်ႈမွၵ်ႇဝႆႉထႃႈ။ ၼႆႉၵေႃႈတေပဵၼ်မွၵ်ႇတီႈတႃႈဝႃႇၶႃႈ မၼ်းသုင်ႁႅင်းၼႃႇယဝ်ႉ။ ဢူဝ်ႈ မႄႈႁဝ်းတႅပ်းပႅတ်ႈ။ ၼႆႉသမ်ႉတေပဵၼ်တူၼ်ႈဢၼ်ၽုၵ်ႇတီႈႁူဝ်ႁႄႉၵေႃႈ ဢၼ်ဢမ်ႇမီးၼၢမ်ၶႃႈ။ တႅပ်းဝႆႉထႃႈ ၵွၼ်ႇပႆႇထိုင်ၶၢဝ်းႁိုဝ် တေလႆႈႁုၼ်ႁႂ်ႈမၼ်းႁၢင်ႈလီ။ တီႈယဝ်ႉၵေႃႈ မႃးႁၢင်ႈႁႅၼ်းတွၼ်ႈတႃႇတေတွႆႇမၢၵ်ႇမွမ်ႈၼႆၶႃႈဝႃႈၼႆ။ ပီႈၼွင်ႉတေမႃးသိုဝ်ႉမၢၵ်ႇမွမ်ႈႁႄႉလႄႈၼႆ မႄႈႁဝ်းႁႂ်ႈမႃးတွႆႇမၢၵ်ႇမွမ်ႈ တႆႈမၼ်းသမ်ႉပဵၼ်ၶႅမ်ႉမၢၵ်ႇမွမ်ႈလၢႆလၢႆတူၺ်းၶႃႈလူး။ မၢၵ်ႇမွမ်ႈၼႆႉၵေႃႈ လီၽုၵ်ႇတႄႉတႄႉ။ ပေႃးဝႃႈပဵၼ်မၢၵ်ႇၶၢဝ်းယၢဝ်းၼႆႉ ႁဝ်းဢမ်ႇတၢပ်ႈလူဝ်ႇလႆႈသုၵ်ႉသၵ်ႉၸွမ်းမၼ်း။ ပေႃးထိုင်ၶိင်ႇမၼ်းမႃးၵေႃႈ ႁဝ်းၵေႃႈတွႆႇၶၢႆ လူၺ်ႈတီႈႁဝ်းဢမ်ႇသုၵ်ႉသၵ်ႉႁၢင်ႈႁေပွၵ်ႈ။ လုမ်းလႃးပၼ်တႆႈမၼ်းႁေၵေႃႈ ႁဝ်းပႂ်ႉမိူဝ်ႈမၼ်းယႂ်ႇၵႄႈ 4-5 ပီၵေႃႈ ႁဝ်းၵေႃႈလႆႈၶၢႆၵိၼ်ယဝ်ႉဝႃႈ။ ၵူၺ်းၵႃႈ သုၼ်ႇယႂ်ႇၼႆႉ ႁဝ်းၶႃႈတေဢမ်ႇပေႃးလႆႈၸႂ်ၽုၵ်ႇတူၼ်ႈမႆႉၶၢဝ်းယၢဝ်း။ တႄႉတႄႉ ပေႃးႁဝ်းၽုၵ်ႇတူၼ်ႈၶၢဝ်းယၢဝ်းၼႆႉ ႁဝ်းတေဢမ်ႇၵႆႉၵႆႉလႆႈယၢပ်ႇၸွမ်းမၼ်း။ လိုဝ်ႈၵိၼ်ၶဝ်ႈဝၼ်းၼႆႉၵေႃႈ ပဵၼ်ၽၵ်းတီႈႁိူၼ်းၶႃႈ ၽၵ်းၵုမ်ႇလူႇ။ ဢမ်ႇလႆႈၵိၼ်ၵေႃႈ ႁိုင်ၼႃႇယဝ်ႉၶႃႈ။ ၽၵ်းၵုမ်ႇလူႇၼႆႉ ဝၢၼ်ဝႃႈဝၢၼ်။ ပေႃးဝႃႈလႅတ်ႇမႆႈမႆႈႁေၵေႃႈ ၵိၼ်ၼႂ်းႁႆႈၼႂ်းၼႃးၼိုင်ႈ ၶႅၼ်းဝၢၼ်ၼႃႇ။ ၼႆႉၵေႃႈ ပီႈၶဝ်တေမႃးသႂ်ႇၾႆးၾႃႉပၼ်တီႈႁိူၼ်းၼႆၶႃႈ။ တီႈႁိူၼ်းႁဝ်းၼႆႉ တေသႂ်ႇဝႆႉၾႆးၾႃႉသၢမ်လုၵ်ႈၵူၺ်း။ မိူဝ်ႈႁဝ်းတေသႂ်ႇၾႆးၾႃႉၼၼ်ႉ မၼ်းသမ်ႉဢမ်ႇၸေးလႄႈ မႃးသႂ်ႇၾႆးၾႃႉလႄႈ တင်းတေမႃးတပ်ႉၶိူင်ႈသၵ်ႉၶူဝ်းပၼ်မႄႈႁဝ်းၶႃႈသိုဝ်ႉ။ ႁႄႉၵေႃႈ ႁႂ်ႈမႄႈႁဝ်းသိုဝ်ႉၼႆႉ လႆႈ 6 လိူၼ်ပၢႆယဝ်ႉၶႃႈ။ ဢေႃႈ ၸမ်တေလႆႈ 7 လိူၼ်ယဝ်ႉ ၵူၺ်းၵႃႈ ဢမ်ႇတပ်ႉသေပွၵ်ႈ ဢဝ်ဝႆႉယူႇႁဵတ်းၼႆတႄႉ။ တၢင်ႇဝႃႈ ပွၵ်ႈၼႆႉတႄႉ ၵွၼ်ႇပႆႇၵႂႃႇၵေႃႈ တပ်ႉဝႆႉပၼ်ႁႄႉၼႄ ၵူၺ်းၵႃႈ ပႂ်ႉၾႆးတင်းၶမ်ႈၵေႃႈဢမ်ႇမႃးၶႃႈ။ ၶႃႈၶႂ်ႈၸၢမ်းတူၺ်းၾႆးၾႃႉဝႃႈ မၼ်းလႅင်းၵႃႈႁိုဝ်ၼႄ သႂ်ႇထႅင်ႈပႅတ်ႇလုၵ်ႈ။ မိူဝ်ႈဢွၼ်တၢင်းၵေႃႈ တေမီးဝႆႉသၢမ်လုၵ်ႈႁႄႉၼႄ ဝႃႈမၼ်းတေလႅင်းသိူင်ႇႁိုင်လူင်မွၵ်ႈၵႃႈႁိုဝ်ၼႆၵႃႈ။ ၾႃႉမိူင်းႁဝ်းၼႆႉတႄႉ လိုၼ်းသုတ်းၵေႃႈ 9 မူင်းၵၢင်ၶမ်ႈမႃးယူႇၶႃႈ။ ဢလူဝ်း လႅင်းတႄႉလႅင်းဝႃႈၶႃႈ။ မိူဝ်ႈဢွၼ်တၢင်းၼႆႉ ႁဝ်းတေသႂ်ႇဝႆႉသၢမ်ဢၼ်ၵူၺ်း ၵူၺ်းၵႃႈ မၼ်းဢမ်ႇမိူၼ်ၸႂ်မိူၼ်ၶေႃး ဢမ်ႇလႅင်းလီၶႃႈ။ ၵမ်းၼႆႉတႄႉ လႅင်းၵူႈတီႈၵူႈတၢင်းယဝ်ႉၶႃႈ။ ၼႂ်းသွင်ၾႆးၵေႃႈ ႁူၵ်းဢိတ်းဢိတ်း ႁူၵ်းဢိတ်းဢိတ်းတႄႉ ဢမ်ႇၸႂ်ႈဢေႃႈၶႃႈ။ ၼႆႉတႄႉၵေႃႈ ႁူၵ်းၼမ်ၼမ်ၵမ်းလဵဝ် ၵေႃႈဝႃႈမၼ်းဢမ်ႇပႆႇလႆႈၶပ်းၶပ်းၶွမ်ႈၶွမ်ႈ။ ၸၢၵ်ႈၼႆႉၵေႃႈ မႃးယူႇႁိူၼ်းႁဝ်း လႆႈပဵၼ် 6 လိူၼ် ၸမ် 7 လိူၼ် တိုၵ်ႉႁႃလႆႈၸႂ်ႉၵၢၼ်မိူဝ်ႈၼႆႉၶႃႈၼႄႇ။ ထၢမ်မႃးမိူဝ်ႈလႂ်ၵေႃႈ ပႆႇလႆႈတပ်ႉ ပႆႇလႆႈတပ်ႉၼႆတႃႉသေ လိုၼ်းသုတ်းႁႃႉၵေႃႈ ၵႃႈလိူတ်ႇငိူတ်ႇႁႄႉၵေႃႈ ပႂ်ႉၾႆးၾႃႉမႃး တွၼ်ႈတႃႇတေဢုၼ်ႇၼမ်ႉဢၢပ်ႇ။ မႂ်ႇသုင် ထူပ်းၵၼ်ဝီႇတီႇဢူဝ်ႇႁူဝ်ၼႃႈၶႃႈ။